ၼႆႉ တူဝ်ၵဝ်ၶႃႈ In Love Tai Channel ဢဝ်လွင်ႈသွင်ၽၢႆႇသွင်ပႃး တပ်ႉသိုၵ်း RCSSA ယဝ်ႉၵေႃႈ တပ်ႉသိုၵ်း SSPP ဝၢၼ်ႈႁႆး မႃးတႅၵ်ႈၼိူင်းပၼ်တၢင်းႁူႉ ႁႂ်ႈပီႈၼွင်ႉၶဝ်ၸွႆႈ လႅပ်ႈၼႄၵၢင်ၸႂ် တတ်းသိၼ်ဝႃႈ ၽၢႆႇလႂ်ပဵၼ်ၸိူင်ႉၼင်ႇႁဝ်းၶႃႈလၢတ်ႈတႄႉယူႇႁႃႉ။ ပေႃႇလသီႇ တၢင်းယိူင်းဢၢၼ်း သွင်ၽၢႆႇသွင်ၸုမ်း ႁဝ်းၵူၼ်းတႆး ဢၼ်တေလႆႈမီးသုၼ်ႇႁူႉ သုၼ်ႇလႆႈ သုၼ်ႇႁဵၼ်း ယဝ်ႉၵေႃႈ တေလႆႈပႆလၵ်ႉၸွမ်းတူၺ်းဝႃႈ သွင်ၸုမ်းၼႆႉ မီးတၢင်းႁဵတ်းသၢင်ႈ တႃႇၵူၼ်းမိူင်း တႃႇမိူင်းၸိုင်ႈတႆး ပဵၼ်ၸိူင်ႉႁိုဝ် မီးပေႃႇလသီႇ တၢင်းယိူင်းဢၢၼ်း လၵ်းၼမ်းၸိူင်ႉႁိုဝ်ဝႆႉၽွင်ႈၼႆၶႃႈၼႃႇ။ မိူဝ်ႈၼႆႉၶႃႈ တေဢဝ်မႃးတႅၵ်ႈၼိူင်း ႁႂ်ႈပီႈၼွင်ႉၶဝ်လႆႈထွမ်ႇႁၼ်။ သင်ၸိူဝ်ႉဝႃႈ ႁၼ်လီႁၼ်ငၢမ်း ၸႂ်ႈယဝ်ႉမႅၼ်ႈယဝ်ႉၼႆ ၸွႆႈၶွမ်းမႅၼ်ႉ ၸွႆႈသပ်ႉသၶရၢႆႉ သူင်ႇသျႄး တဵၵ်းမၢၵ်ႇႁိင်ႇဝႆႉပၼ်သေၵမ်းလီၶႃႈၼေႃႈ။ ၶေႃႈထူၼ်ႈၼိုင်ႈဝႃႈ လၵ်းၼမ်းၽၢႆႇတၢင်း RCSSA ၼႆႉၶႃႈၼေႃႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ RCSSA မႃးထွမ်ႇတူၺ်း တၢင်းလၵ်းၼမ်းၼႃႇ ႁူၵ်းၶေႃႈ ၽၢႆႇတၢင်း SSPP ၶဝ် ဝၢၼ်ႈႁႆးၼၼ်ႉၼႆၶႃႈၼေႃႈ။ ယိုဝ်းၶိုၼ်းၵူၼ်းၼႂ်းၸၢတ်ႈ ဢၼ်ၼႆႉ ၸႂ်ႈႁႃႉ ဢမ်ႇၸႂ်ႈ ပဵၼ်တႄႉႁႃႉ ဢမ်ႇတႄႉၼႆ ပီႈၼွင်ႉၶဝ် ၸဵၼ်းၸႂ်လႄႈ ၶွမ်းမႅၼ်ႉတူၺ်းၼႆၶႃႈၼေႃႈ။ ထူၼ်ႈသွင်မႃး ၽၢႆႇ RCSSA ၼႃႇ လွင်ႈလွတ်ႈလႅဝ်းၵွၼ်းၶေႃ ဢၼ်ၼႆႉ မၵ်းမၼ်ႈၶျတ်းၸဵၼ်ၼႆ ပီႈၼွင်ႉထႆးပိူၼ်ႈဝႃႈၼေႃႈ။ ၶေႃႈထူၼ်ႈသွင် လွင်ႈဝၢၼ်ႈႁႆးယူႇလႆႈ တႃႇၵူၼ်းလူင် ပေႉယဝ်ႉ ဢွင်ႇယဝ်ႉ။ ၶေႃႈထူၼ်ႈသၢမ် ပူၵ်းပွင်ၽဝၵူၼ်းမိူင်း ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမၢၵ်ႈမီးတူဝ်တွၼ်း။ ၽၢႆႇဝၢၼ်ႈႁႆးလူး ပဵၼ်ႁိုဝ်ၶႃႈ။ ၶေႃႈထူၼ်ႈသၢမ် ပေႉၵိၼ်ၵူၼ်းမိူင်း ၵူႈလွင်ႈလွင်ႈ ႁဵတ်းႁႂ်ႈၵူၼ်းမိူင်းၵွတ်ႇၽၢၼ်။ ဢၼ်ၼႆႉ တေမိူဝ်း တေၵႂႃႇ တေၵႃႉ တေၶၢႆ တေႁဵတ်းသင် မီးမူတူဝ်ၼိုင်ႈ မီးၽၵ်းယိူဝ်ႈၼၢင်းၶဵဝ် ပုၵ်ႇၵႃႈလႂ်ၵေႃႈ ၵဵပ်းၶွၼ်ႇၵိၼ်ၶွၼ်ႇ။ ဢၼ်ၼႆႉ ၸႂ်ႈႁႃႉ ဢမ်ႇၸႂ်ႈၼႆၶႃႈၼေႃႈ။ ၽၢႆႇထူၼ်ႈသီႇ RCSSA မီးဝႆႉၸိူင်ႉႁိုဝ်ၼႃႇ ပူၵ်းပွင်ဝၢၼ်ႈမိူင်း တီႇမူဝ်ႇၶရေႇသီႇ ဢမ်ႇၼၼ် ႁွင်ႉတီႇမူဝ်ႇၶရေႇသီႇၼႆၶႃႈၼေႃႈ။ သီႇမႃး ၽၢႆႇတၢင်းဝၢၼ်ႈႁႆးလူးၶႃႈ ပေႉၵိၼ်ၵူၼ်းမိူင်း ပေႃႉထုပ်ႉၵူၼ်းမိူင်း ဢဝ်တၢႆၵူၼ်းမိူင်း ပႅတ်ႈၼႃႇ ႁႅမ်တၢႆၵူၼ်းမိူင်းၼႃႇ မိူၼ်ၸိူင်ႉဝႃႈ လုင်းႁဵင်ႁၢၼ် ၵုင်းသႃႇ ၼႆႉၵေႃႈပဵၼ်ၽူႈၼမ်းၵူၼ်း ၼႂ်းတႃႇတူင်ႇဝူင်းၵူၼ်း ယူႇၼႂ်းဝၢၼ်ႈၼႂ်းမိူင်း ၸွႆႈလိူဝ်တင်းသွင်ၽၢႆႇသွင်ပႃး။ ထူၼ်ႈသွင်မႃး ၽၢႆႇၸဝ်ႈသင်ႇၶႃႇရႁၢၼ်းၵေႃႈလီ ၸဝ်ႈသြႃႇၵလၼၼႃႇ ဢၼ်သိုၵ်း SSPP ၶဝ်ဢဝ်တၢႆပႅတ်ႈၼႃႇ ၸွင်ႇယွတ်ႈ ၸွၵ်ႉမႄး မိူဝ်ႈပႅတ်ႇ ၸႂ်ႈႁႃႉ ဢမ်ႇၸႂ်ႈ ပီႈၼွင်ႉၶဝ် ၸဵၼ်းၸႃးသေလႄႈ ၶိုၼ်းလၢတ်ႈၶွမ်းမႅၼ်ႉပၼ်တူၺ်းၼႆၶႃႈၼႃႇ။ ဢၼ်ၼႆႉပဵၼ်တၢင်းႁဵတ်းမႃးႁွတ်ႈထူၼ်ႈသီႇယဝ်ႉၼႃႇ။ ၶေႃႈထူၼ်ႈႁႃႈၼႃႇ ၽၢႆႇတၢင်း RCSSA ၼႆႉ တႅပ်းတတ်းမၵ်းမၼ်ႈၼႃႇ တႆးၵူႈၵေႃႉ တေလႆႈတူၺ်းၸွမ်း တေလႆႈပႆၸွမ်း မႃးၸႂ်ႈႁႃႉ ဢမ်ႇၸႂ်ႈ။ ၶေႃႈထူၼ်ႈႁႃႈ ၶတ်းသၢၼ် ယႃႈမဝ်းၵမ် ဢမ်ႇႁဵတ်း ဢမ်ႇၶၢႆ ဢမ်ႇၽလိတ် ဢမ်ႇမီးႁူင်းယႃ ဢမ်ႇမီးႁူင်းႁဵတ်း ၽၢႆႇတၢင်းဝၢၼ်ႈႁႆးလူးၶႃႈ ၶေႃႈထူၼ်ႈႁႃႈၼႃႇ ပဵၼ်ၵၢၼ်ႁဵတ်းယႃႈမဝ်းၵမ် ၶၢႆယႃႈမဝ်းၵမ် ၵူႈလွင်ႈလွင်ႈ ႁဵတ်းၵေႃႈႁဵတ်း ၶၢႆၵေႃႈၶၢႆ တႃႇတၢင်းမၢၵ်ႈမီးတူဝ်ၸဝ်ႈၵဝ်ႇ။ ဢၼ်ၼႆႉမီးၵူၼ်းတႆး ဢၼ်ၸိူဝ်းလႆႈၼႃႇ လႆႈမေးၼိုင်ႈၵေႃႉ မီးသွင်ၵေႃႉ မီးသၢမ်ၵေႃႉ သိုဝ်ႉႁိူၼ်းယႂ်ႇ သိုဝ်ႉႁိူၼ်းလူင် သိုဝ်ႉဝဵင်းၼိုင်ႈလႄႈ သိုဝ်ႉဝဵင်းၼိုင်ႈ ဢၼ်ၼႆႉ ၵူၼ်းတႆးႁူႉႁၼ် မႅၼ်ႈယူႇ မီးတႄႉယူႇ ဢၼ်ၼႆႉ ၸႂ်ႈတႄႉႁႃႉ ဢမ်ႇၸႂ်ႈ။ သင်ၸိူဝ်ႉဝႃႈ ႁဝ်းၶႃႈလၢတ်ႈၽိတ်းလၢတ်ႈပူၼ်ႉၼႆ ၶိုၼ်းၶွမ်းမႅၼ်ႉမႃးတူၺ်းၶႃႈလူး။ ထူၼ်ႈႁူၵ်းမႃးၼႃႇ ၽၢႆႇ RCSSA လၵ်းၼမ်း ဢၼ်မီးၵွင်ႈၵၢင်ႇ ဢၼ်ပဵၼ်ၸုမ်းသိုၵ်းယႂ်ႇလူင်ဝႆႉ ဝၼ်းမိူဝ်ႈၼႆႉ ဢမ်ႇဝႃႈၼွၵ်ႈမိူင်းသေၵေႃႈလီ မိူင်းထႆးသေၵေႃႈလီ ၵူၼ်းမိူင်းတႆးႁဝ်းသေၵေႃႈလီ ႁၼ်လီၸိူင်ႉႁိုဝ် ပၼ်ဢဵၼ်ပၼ်ႁႅင်းၸိူင်ႉႁိုဝ်ၼႆ ၵွပ်ႈဝႃႈ ၶေႃႈထူၼ်ႈႁူၵ်းဝႃႈ ႁဵတ်းလွင်ႈငမ်းယဵၼ် လွင်ႈၵတ်းယဵၼ် ပုၼ်ႈတႃႇမိူင်းတႆး ၵူၼ်းတႆး ႁႂ်ႈပေႃးၶိုၼ်ႈယႂ်ႇၼႃႇ။ ၶေႃႈထူၼ်ႈႁူၵ်း ၽၢႆႇတၢင်းဝၢၼ်ႈႁႆး လွင်ႈဝၢၼ်ႈမိူင်းလုၵ်ႉပဵၼ်ၾႆးၼႃႇ ႁဵတ်းႁႂ်ႈဝၢၼ်ႈမိူင်းသုၵ်ႉသၵ်ႉၵွတ်ႇၽၢၼ်ၼႃႇ ဝၢၼ်ႈမိူင်းႁၢမ်း။ ဢၼ်ၼႆႉပဵၼ်လၵ်းၼမ်း ပေႃႇလသီႇ ႁူၵ်းၶေႃႈ ၽၢႆႇသွင်ၽၢႆႇသွင်ၸုမ်း ဢၼ်မီးၵွင်ႈၵၢင်ႇၼႃႇ ဢၼ်မီးတၢင်းႁဵတ်းတၢင်းသၢင်ႈယူႇ ဝၼ်းမိူဝ်ႈၼႆႉ ၵူၼ်းမိူင်းတႆးသေၵေႃႈလီၼႃႇ ဢၼ်ယူႇၸမ်ၵေႃႈလီ ဢၼ်ယူႇၵႆၵေႃႈလီ ပႆႇႁူႉလႅင်းပွင်ႇၸႂ် ၼႂ်းမိူဝ်ႈၼႆႉၶႃႈၼႃႇ။ ဢိင်ၼိူဝ်ၽိုၼ်လိၵ်ႈ ၽူႈယႂ်ႇၸႂ်လီ သိုၵ်းၵဝ်ႇ သူင်ႇမႃးပၼ်ႁဝ်းၶႃႈ ဢဝ်မႃးတႅၵ်ႈၼိူင်း ပေႃႇလသီႇ လၵ်းၼမ်း ၽၢႆႇသွင်တပ်ႉသိုၵ်းမိူင်းတႆး ဝၼ်းမိူဝ်ႈၼႆႉၼႃႇ။ သင်ၸိူဝ်ႉဝႃႈ ႁၼ်ထိုင်မႅၼ်ႈၶႅမ်ႉလီၼႆ ၶႅၼ်းတေႃႈသူင်ႇသျႄး ႁၼ်လီမႅၼ်ႈႁႃႉ ဢမ်ႇၸႂ်ႈႁႃႉၼႆ ႁဝ်းၶႃႈဢမ်ႇမီးၸေႇတၼႃႇ တႃႇတေမႃး ၵူၺ်းၼႃႇဝႃႈ ၶႂ်ႈပၼ်တၢင်းႁူႉၼႃႇ ၵူၼ်းတႆးၵေႃႈလီၼႃႇ ၵူၼ်းဢၼ်ယူႇၸမ်ၵေႃႈလီ ၵူၼ်းဢၼ်ႁူႉၶႅမ်ႉၸႂ်ႈတႄႉႁႃႉၼႆ ၶိုၼ်းၶွမ်းမႅၼ်ႉသူင်ႇမႃး ယဝ်ႉၵေႃႈ ၸွႆႈၵၼ်သူင်ႇသျႄး ႁႂ်ႈၵူၼ်းတႆးပေႃးလႆႈႁူႉလၵ်းၼမ်း သွင်ၽၢႆႇသွင်ၸုမ်း ဝႃႈမိူဝ်ႈၼႆႉ ႁဵတ်းတႃႇၵူၼ်းမိူင်း ႁဵတ်းတႃႇပၢႆးယူႇလီ တႃႇတူဝ်ၸဝ်ႈၵဝ်ႇႁႃႉ ႁဵတ်းတႃႇပၢႆးၵႃႉၶၢႆတူဝ်ၸဝ်ႈၵဝ်ႇႁႃႉ ၸႂ်ႈႁႃႉ ဢမ်ႇၸႂ်ႈၼႆ ၶိုၼ်းၶွမ်းမႅၼ်ႉ သူင်ႇပၼ်၊ ႁၼ်ထိုင်လီၸိူင်ႉႁိုဝ် သူင်ႇသျႄးပၼ်သေၵမ်း။ ပေႃးဝႃႈၽိတ်းပူၼ်ႉၵႂႃႇ ႁဝ်းၶႃႈၼွမ်းႁပ်ႉ တႃႇတေၵႄႈၶႆၵႄႈလိတ်ႈ။ မႂ်ႇသုင် ပၼ်ဢဵၼ်ပၼ်ႁႅင်း In Love Tai Channel ၼဵၵ်းမၢၵ်ႇႁိင်ႇပၼ်သေၵမ်း၊ ၸွႆႈသူင်ႇသျႄးပၼ်သေၵမ်းတီႈၶႃႈ။ မႂ်ႇသုင်ၶႃႈ။